ၶႃႈ မႂ်ႇသုင်ၶႃႈၼေႃႈ။ ဝၼ်းမိူဝ်ႈၼႆႉ တႃႇဝၼ်းမိူဝ်ႈၼႆႉၵေႃႈ ၶႃႈတေမႃးတတ်းတေႃႇဝီႇတီႇဢူဝ်ႇၼႄဢူၺ်းၵေႃႉၶဝ်ၼႆၶႃႈၼေႃႈ။ ၶႃႈတေမႃးတတ်းၼႂ်းဢႅပ်ႉသီလႅင်ၼႆႉၶႃႈ။ ၶႃႈတေဢမ်ႇၸႂ်ႉပိုၼ်ႉသီၶဵဝ် ပိုၼ်ႉသီလႅင်ၼႆၶႃႈၼေႃႈ။ ပိုၼ်ႉသီၶဵဝ် ပိုၼ်ႉသီလမ်ၸိူဝ်းၼႆႉ ၶႃႈတေဢမ်ႇၸႂ်ႉၼႆၶႃႈၼေႃႈ။ ႁဝ်းၶႃႈတေဢဝ်ၼႂ်းဢႅပ်ႉဢၼ်ၼႆႉၵူၺ်းၼႆၶႃႈၼေႃႈ။ ဢႅပ်ႉဢၼ်ၼႆႉ ယွၼ်ႉပိူဝ်ႈဝႃႈ ၶႃႈဢမ်ႇလူတ်ႇမႃးၼႂ်း ပလေးသတူဝ်း ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈၶဝ်ႈတူၺ်းၸွမ်းမၼ်းၶႃႈၼေႃႈ။ လၢႆးတတ်းမၼ်းတေႁိုဝ်ၼႆၶႃႈၼေႃႈ။ တၢင်းသုတ်း ႁဝ်းၶႃႈၵေႃႈ လိူၵ်ႈၼႃႈမၼ်းၼႆၶႃႈၼေႃႈ။ ပေႃးၶႃႈလိူၵ်ႈၼႃႈမၼ်းၵေႃႈ လိူၵ်ႈၼႃႈၸိူင်ႉႁိုဝ်ၵေႃႈ ယူႇတီႈဢူၺ်းၵေႃႉၶဝ်ၵူၺ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ မၼ်းလိူၵ်ႈဢၼ်ၼႆႉၶႃႈၼေႃႈ။ ဢူၺ်းၵေႃႉ မၢင်ၵေႃႉ ဢၼ်တေၸႃႉတႅင်ႇမႂ်ႇမႂ်ႇၼၼ်ႉ ဢမ်ႇမေႃၼႆၶႃႈၼေႃႈ။ တေဢမ်ႇမေႃၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ႁူႉသေၶႃႈ ဢၼ်မေႃသေၶႃႈၵေႃႈ တေမီးတင်းၼမ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇလိူဝ်လႆႈဝႃႇသၼႃႇၼႆၶႃႈၼေႃႈ။ ၼႆၵေႃႈ ၶႃႈတေမႃးႁဵတ်းၼႄဢူၺ်းၵေႃႉၶဝ် ဢၼ်ၸိူဝ်းဢၼ်ပႆႇမေႃၼၼ်ႉၼႆၶႃႈၼေႃႈ၊ ဢၼ်ပႆႇမေႃသေဢိတ်းၼၼ်ႉၼႆၶႃႈၼေႃႈ။ ပေႃးၶႃႈမီးဢႅပ်ႉဢၼ်ၼႆႉယဝ်ႉၼႆ ႁဝ်းၶႃႈၶဝ်ႈမႃးဢၼ်ၼႆႉ ဢၼ်တၢင်းသုတ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်မႃးၼဵၵ်းဢဝ်ၼႃႈတီႈၼႆႈ တေဢမ်ႇပႆႇလႆႈၼႆၶႃႈၼေႃႈ။ ၶႂ်ႈဢူၺ်းၵေႃႉၶဝ်မႃးလိူၵ်ႈၼႃႈၼႆႉ တၢင်းသုတ်းၶႃႈၼေႃႈ။ ပေႃးယဝ်ႉၵေႃႈ လိူၵ်ႈပၼ်ၶႅပ်းႁၢင်ႈၼႆၶႃႈၼေႃႈ။ ပေႃးၶႃႈၶႂ်ႈဢဝ်ၶႅပ်းႁၢင်ႈၶႅပ်းလဵဝ်ၵူၺ်းၵေႃႈ ၼႆၶႃႈၼေႃႈ။ မိူၼ်ၼင်ႇဝႃႈ ၶႅပ်းႁၢင်ႈဢၼ်ၼႆႉၼႆၶႃႈၼေႃႈ။ ၼႆၶႃႈ။ ယဝ်ႉၵေႃႈ ၶိုဝ်းၵေႃႈ ၶဝ်ၼဵၵ်းၵႂႃႇတီႈၶႅပ်းႁၢင်ႈၼႆၶႃႈၼေႃႈ။ ပေႃးၶႂ်ႈၶႅပ်းႁၢင်ႈမၼ်းတဵမ်ၼႃႈမၼ်းၼႆၶႃႈ။ ယဝ်ႉၵေႃႈ မႃးၼဵၵ်းတီႈဢၼ်ၼႆႉၶႃႈၼေႃႈ။ ၼႆၶႃႈ။ မႃးၼဵၵ်းတီႈဢၼ်ၼႆႉၶႃႈ။ ၵူၺ်းၵေႃႈ ၶဝ်တေမီးၵူႈၵေႃႉၼႆၶႃႈၼေႃႈ။ ယဝ်ႉၵေႃႈ မႃးႁဵတ်းၼႆၶႃႈၼေႃႈ။ မိူဝ်ႈၸႃႉၼႃႈမၼ်းၼႆႉ တေပဵၼ်ဝႆႉၸိူင်ႉၼႆၼႆၶႃႈၼေႃႈ။ မၼ်းတဵမ်တဵမ်ၼႆၶႃႈၼေႃႈ။ ၵူၺ်းၵေႃႈ ၶဝ်မႃးၼဵၵ်းထႅဝ်တၢင်းၼိူဝ်ၼႆၶႃႈၼေႃႈ။ လွၵ်းလႅၼ်လႅၼ်တၢင်းၼိူဝ်ၼႆၶႃႈ။ ပေႃးၶႃႈၼဵၵ်းယဝ်ႉၵေႃႈ ၵူၺ်းၵေႃႈ ၶဝ်မႃးၼဵၵ်းပၼ်ၼႆၶႃႈၼေႃႈ။ ၼဵၵ်းႁႂ်ႈမၼ်းလႅၼ်တင်းသွင်လွၵ်း ႁူမ်ႈၵၼ်ၸိူင်ႉၼႆၼႆၶႃႈ။ ပေႃးၶႃႈလႆႈတင်းသွင်လွၵ်းၵေႃႈ တေပဵၼ်ၼႆၼႆၶႃႈၼေႃႈ။ ဢေႃႈၶႃႈ ပေႃးၶႃႈလႆႈမႃးၸိူင်ႉၼႆယဝ်ႉၼႆၵေႃႈ ၵူၺ်းၵေႃႈ ၶဝ်လိူၵ်ႈၵႂၢမ်းၼႆၶႃႈၼေႃႈ။ ၵႂၢမ်းမၼ်းတႄႉ ပေႃးၶႃႈၸႂ်ႉဢႅပ်ႉၼႆႉ လူတ်ႇၵေႃႈတေမႃးမီးၼႂ်းၼႆႉၼႆၶႃႈၼေႃႈ။ ၶႃႈတေဢဝ်ၵႂၢမ်းၼႆႉၶႃႈၼေႃႈ။ ၵႂၢမ်းမၼ်းႁွင်ႉၸိုဝ်ႈဝႃႈ မိူဝ်ႈၼႆႉႁၵ်ႉၵၼ်ၼႆၶႃႈၼေႃႈ။ မိူဝ်ႈဝႃးတႄႉ ၽၼ်မိူဝ်ႈၼႆႉႁၵ်ႉၵၼ်ၼႆၶႃႈၼေႃႈ။ ၵႂၢမ်းၸႂ်ဢွင်ႇထီးၶမ်းၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶႃႈတေမႃးတႅမ်ႈၸိုဝ်ႈမၼ်းၼႆၶႃႈၼေႃႈ။ တေမီးၼႆၶႃႈၼေႃႈ၊ ၼႆၶႃႈ လိၵ်ႈမၼ်း။ ပေႃးၶႃႈသႂ်ႇလိၵ်ႈမၼ်းဝႆႉၵေႃႈ တေ လိၵ်ႈမၼ်းၵေႃႈ တေမႃးပေႃႇၼႆၶႃႈ။ ၼႆၶႃႈၼေႃႈ ၶႃႈတေ ၼႆၶႃႈ။ ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၼႆၶႃႈ ႁဝ်းၶႃႈလႆႈမႃးၸိူင်ႉၼႆယဝ်ႉ ၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးတႅမ်ႈၸိုဝ်ႈ တႅမ်ႈၸိုဝ်ႈႁဝ်း ဢၼ်ႁဝ်းတတ်းတေႃႇၼႆၶႃႈၼေႃႈ၊ ၸိုဝ်ႈၵူၼ်းႁွင်ႉမၼ်းၵေႃႈလႆႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၶႂ်ႈဢူၺ်းၵေႃႉၶဝ်မႃးတူၺ်းတီႈၼႆႈၶႃႈၼေႃႈ၊ ဢၼ်ၼႆႉၶႃႈ ဢၼ်ၼႆႉၶႃႈ ပိုတ်ႇၼႅတ်ႉဝႆႉၼႆၶႃႈၼေႃႈ။ ပေႃးပိုတ်ႇၼႅတ်ႉဝႆႉၼႆ မၼ်းတေမႃးပဵၼ်ႁၢင်ႈၼႆၶႃႈၼေႃႈ။ ပေႃးႁၢင်ႈႁူဝ်ၸႂ်ၼႆၼႆၵေႃႈ တေပဵၼ်ႁၢင်ႈဢႅပ်ႉၾႅၵ်ႉၼႆၶႃႈၼေႃႈ။ ႁၢင်ႈဢႅပ်ႉၾႅၵ်ႉ ဢၼ်ႁဝ်းၶႃႈလူတ်ႇမႃးၼႆၶႃႈၼေႃႈ။ ဢူၺ်းၵေႃႉၶဝ်တူၺ်းၼႆၶႃႈ။ ၼႆၶႃႈ တေပဵၼ်ဢႅပ်ႉၾႅၵ်ႉ ၶွင်မၼ်းၼႆႉၶႃႈၼေႃႈ၊ တေပဵၼ်ဢႅပ်ႉၾႅၵ်ႉလူင်းၶႃႈၼႆၶႃႈၼေႃႈ။ ၼႆၶႃႈ ယွၼ်ႉပိူဝ်ႈဝႃႈ ပေႃးၶႃႈၸႂ်ႉဢၼ်ၼႆႉ ဢမ်ႇလႆႈၸႂ်ႉဢႅပ်ႉ ဢမ်ႇလႆႈၸႂ်ႉဝီႇတီႇဢူဝ်ႇသီလမ်သီၶဵဝ်ၼႆၶႃႈၼေႃႈ။ ၼႆၶႃႈ ၵူၺ်းၵႃႈဝႃႈ ပေႃးၶႃႈသႂ်ႇမွၵ်ႈၼႆႉ မၼ်းယၢဝ်းပႅတ်ႈ မၼ်းတူၵ်းၵေႃႈ တေဢမ်ႇႁၢင်ႈလီၼႆၶႃႈၼေႃႈ။ ႁဝ်းၵေႃႈသႂ်ႇမွၵ်ႈ 19 ၸိူဝ်းၼႆႉ 19 သႅၵ်ႉၵၢၼ်ႉ ၸိူဝ်းၼႆႉၼႆၶႃႈၼေႃႈ။ ၼႆၶႃႈ သႂ်ႇတူၺ်း 16 ၼႆၶႃႈၼေႃႈ။ ဢေႃႈၶႃႈ ပေႃးၶႃႈ ပေႃးမႃးထိုင်တီႈၼႆႈၼႆၵေႃႈ ႁဝ်းၵေႃႈၶိုၼ်းလိူၵ်ႈထႅင်ႈၶႃႈၼေႃႈ။ ႁဝ်းၶႃႈၶိုၼ်းလိူၵ်ႈထႅင်ႈၶႃႈၼေႃႈ။ ဢၼ်ၼႆႉၶႃႈ ၶိုၼ်းလိူၵ်ႈႁႂ်ႈၵေႃႈ ၶိုၼ်းသႂ်ႇ မၼ်းပေႃးပိူင်ႈၵၼ်ၶႃႈၼေႃႈ။ ႁဝ်းၵေႃႈၶိုၼ်းမႃးၸၼ်ၼႃႈၵႂၢင်ႈၼႆၶႃႈၼေႃႈ။ တေလႆႈၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ႁဝ်းၶႃႈတေသႂ်ႇၸိုဝ်ႈႁဝ်းၼႆၶႃႈၼေႃႈ၊ ၸိုဝ်ႈတတ်းတေႃႇႁဝ်း ႁဝ်းၵေႃႈ တႅမ်ႈမႃး ဢၼ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ၼႆႉၵေႃႈ ၶႃႈတေမႃးသႂ်ႇ ဢၼ်ပဵၼ် ဢၼ်ၼႆႉၶႃႈၼေႃႈ။ တူဝ်လိၵ်ႈၼႆႉ မၼ်းတေမီးဢၼ်ပိၼ်ႇမၼ်းယူႇၶႃႈၼေႃႈ။ ၶႃႈတေတႅမ်ႈတူၺ်းၼႆႉ ပေႃးယဝ်ႉၵေႃႈ မႃးၼႂ်းတူဝ်လိၵ်ႈၼႆႉၶႃႈၼေႃႈ။ ဢၼ်ပိၼ်ႇတူဝ်လိၵ်ႈႁၢင်ႈလီၼႆႉၶႃႈၼေႃႈ။ ၼႂ်းၼႆႉၶႃႈၼေႃႈ။ ၼႂ်းၼႆႉ မၼ်းပဵၼ်ယၢင်ႇၵေႃႈ မၼ်းမိူၼ်ၸိူင်ႉဝႃႈပဵၼ်မွၵ်ႇၶႃႈၼေႃႈ။ ၶႃႈတေတႅမ်ႈတူၺ်းၼႆႉၶႃႈၼေႃႈ။ ဢၼ်လႂ်တေလႅပ်ႈ ၶႃႈတႅမ်ႈတူၺ်း မိူၼ်ၸိူင်ႉဝႃႈ ႁဝ်းၶႃႈၶႂ်ႈဢဝ်သႂ်ႇ ၶိုဝ်းမၼ်းၵိုၵ်းၸွမ်း မၼ်းပဵၼ်တူဝ်လိၵ်ႈႁဝ်းၼၼ်ႉၶႃႈၼႃႇ။ ၼႆႉၶႃႈ ၶိုဝ်းမၼ်းၵိုၵ်းၵၼ်ၼႆၼႆႉၶႃႈၼႃႇ။ ၶႃႈတေဢဝ်ၼႆႉတူၺ်းၶႃႈၼေႃႈ။ ယူႇတီႈႁဝ်းၵဵဝ်ႇဝႆႉၶႃႈၼေႃႈ။ ၼႆႉၶႃႈၼေႃႈ။ ၼႆႉၶႃႈ လၢႆးသီတူဝ်လိၵ်ႈမၼ်းၵေႃႈ ၶႃႈၼဵၵ်းတူဝ်လိၵ်ႈၼႆႉၶႃႈၼေႃႈ။ ႁဝ်းၶႃႈၼဵၵ်းၶိုဝ်း တူဝ်လိၵ်ႈမၼ်းၼႆႉ ဢွၵ်ႇမႃးသွင်ဢၼ်ၼႆႉၶႃႈၼေႃႈ။ ၼႆႉၶႃႈ တၢင်းၼိူဝ်ၼႆႉၶႃႈၼေႃႈ၊ တၢင်းၼိူဝ်သုတ်းၶႃႈ။ ၼႆႉၶႃႈ ပေႃးလႆႈမႃးယဝ်ႉ ႁဝ်းၵေႃႈမႃးလိူၵ်ႈပၼ်သီလႅင်ၵေႃႈလႆႈၼႆႉၶႃႈၼေႃႈ။ ယဝ်ႉၵေႃႈ ၶိုၼ်ႈမႃးတီႈၼႂ်းၵၢင်ၼႆႉၶႃႈ၊ ၼမ်ႇပၢတ်ႉ 3 ၶႃႈၼေႃႈ။ ၼႆႉၶႃႈၼေႃႈ။ ပေႃးၶႃႈလႆႈၸိူင်ႉၼႆၵေႃႈ ဢၼ်ပဵၼ်တူဝ်လိၵ်ႈတၢင်းၼိူဝ်ၼႆႉၶႃႈၼေႃႈ၊ ဢၼ်ၼႆႉမၼ်းတေယႂ်ႇပႅတ်ႈဢိတ်းၼိုင်ႈၼႆႉၶႃႈၼေႃႈ။ ၶႃႈတေၸၢမ်းၼဵၵ်းတူၺ်းၵွၼ်ႇၼႆႉၶႃႈၼေႃႈ၊ မၼ်းတေပွင်ႇသင်။ တူဝ်လဵၵ်ႉလႄႈတူဝ်ယႂ်ႇ မၼ်းတေမိူၼ်ၵၼ်ၼႆႉၶႃႈၼေႃႈ။ ၼႆႉၶႃႈ။ ၼႆႉၶႃႈၼေႃႈ၊ ယူႇတီႈႁဝ်းၶႃႈ ၵျိူၵ်ႈသႂ်ႇဝႆႉၶႃႈၼေႃႈ၊ တေသႂ်ႇၸိူင်ႉႁိုဝ်ၼႆၵေႃႈ ၼၼ်ႉၵေႃႈ ၶႂ်ႈဢဝ်ၼႆႉၵေႃႈလႆႈၼႆၶႃႈၼေႃႈ။ မိူၼ်ၼင်ႇဝႃႈ ၶႃႈတေဢဝ်ၼႆႉၼႆၶႃႈၼေႃႈ။ ၼႆႉၶႃႈ ယူႇတီႈႁဝ်းၶႃႈ ၵျိူၵ်ႈတႅင်ႇဝႆႉၼႆၶႃႈၼေႃႈ။ ၼႆႉၶႃႈ ႁဝ်းၵေႃႈမႃးမွတ်ႇဢၼ်ပဵၼ် ဢၼ်ၼႆႉမၼ်းပႅတ်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈဝႃႈဢၼ်ၼႆႉမၼ်းတေၶႅၼ်းဢိတ်းၼိုင်ႈၶႃႈၼေႃႈ။ ၶႃႈၸၢမ်းဢဝ်ၼႆႉသႂ်ႇလႆႈၼႆၶႃႈၼေႃႈ၊ ၸိူင်ႉၼႆတေမီး မွၵ်ႇမၼ်းတေႁၢင်ႈလီဢိတ်းၼိုင်ႈၶႃႈၼေႃႈ။ မၼ်းၵေႃႈ ၶႃႈၶႂ်ႈသႂ်ႇထၢၼ်ႇၼႆႉၵေႃႈလႆႈၼႆၶႃႈၼေႃႈ။ ၼႆႉၶႃႈ လၢႆးတတ်းတေႃႇမၼ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶိုၼ်းၸၼ်ၵႂႃႇ ၵႂၢမ်းမၼ်းမီးထၢၼ်ႇၼႆၵေႃႈ ၸၼ်ၵႂႃႇႁႂ်ႈမၼ်းတိုၵ်းတိုၵ်းၼႆၶႃႈၼေႃႈ။ ၼႆၶႃႈ လၢႆးတတ်းမၼ်းတႄႉ တေမီးၸိူင်ႉၼႆၵူၺ်းၼႆၶႃႈၼေႃႈ။ လၢႆးတတ်းငၢႆႈငၢႆႈၼႆၶႃႈၼေႃႈ။ ၵေႃႈ တႃႇၶလိပ်ႉၼႆႉတႄႉ တေပေႃးၵႃႈၼႆႉၵႂႃႇၵွၼ်ႇၼႆၶႃႈၼေႃႈ။ ၵေႃႈ ပေႃးဝႃႈၶလိပ်ႉတၢင်းၼႃႈမႃးၼႆ တေမႃးသွၼ်ၼႄထႅင်ႈတၢင်ႇမဵဝ်းၼႆၶႃႈၼေႃႈ။ ဢၼ်တေတိူဝ်းလိူဝ်မႃးႁႂ်ႈၼႆႉၵေႃႈ တေမီးၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်ၵူႈၵေႃႉၼႆၶႃႈၼေႃႈ။